မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈထႆႇဝၼ်း သၢႆငၢႆငဝ်းလၢႆး ဝၢႆးလင်သေ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ ဢွၵ်ႇၶၢဝ်းတၢင်းထိုင်မိူင်းၶႄႇ ႁူပ်ႉထူပ်းတင်း ၸွမ်ၸိုင်ႈ သီၸိၼ်ႉၽိင် တီႈဝဵင်းလူင်ပၵ်ႉၵိင်ႇ မိူဝ်ႈဝၼ်းထီႉ 13 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼၼ်ႉ မီးလွင်ႈဢုပ်ႇဢူဝ်းၵၼ်လၢႆလွင်ႈ ၼႂ်းၼၼ်ႉၵေႃႈပႃး လွင်ႈထႆႇဝၼ်းၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈထရမ်ႉ လၢတ်ႈတီႈသိုဝ်ႇၶၢဝ်ႇ မိူဝ်ႈဝၼ်းထီႉ 16 တီႈပူၼ်ႉမႃးၼၼ်ႉဝႃႈၼႆ ဢမ်ႇပၼ်ႁႅင်းလႄႈ ဢမ်ႇၶႂ်ႈႁၼ်ထႆႇဝၼ်းၼၼ်ႉ ပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃ ၼင်ႇပဵၼ်တၢင်းၵၢၼ်ၼႆဢေႃႈ။ ယူႇတီႈၸွမ်ၸိုင်ႈထရမ်ႉၶႃႈၵေႃႈလၢတ်ႈ ၵဵဝ်ႇလူၺ်ႈလွင်ႈၸွမ်ၸိုင်ႈ လၢႆၶျိင်ႇတိူဝ်ႇ ၽူႈၼမ်းထႆႇဝၼ်းၶႃႈ ၵူၺ်းၵႃႈဝႃႈ ဢမ်ႇလႆႈတွၵ်ႇၸိုဝ်ႈၵမ်းသိုဝ်ႈၼၼ်ႉၶႃႈၼႃႇၼေႃႈ ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးၵူၼ်းမၢင်ၵေႃႉတီႈထႆႇဝၼ်း ၶႂ်ႈၽၢတ်ႇဢွၵ်ႇ ၶႂ်ႈပဵၼ်မိူင်းလွတ်ႈလႅဝ်းၵွၼ်းၶေႃ ႁင်းၶေႃ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ဝူၼ်ႉဝႃႈမီးဢမေႇရိၵၢၼ်ႇ ယူႇတၢင်းလင်သေၵေႃႈ ၵမ်ႉထႅမ်ပၼ်ႁႅင်းယူႇၼႆၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ပိူင်ပေႃႇလသီႇ ၶႄႇလဵဝ်ၶွင်ဢမေႇရိၵၢၼ်ႇၼၼ်ႉ ယင်းတိုၵ်ႉမိူၼ်ၵဝ်ႇ ဢမ်ႇမီးလွင်ႈပဵၼ်ပၢႆႇလႅၵ်ႈလၢႆႈ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈၼႄလွၵ်းၸုၵ်းၶႃႈ ယူႇတီႈၸွမ်ၸိုင်ႈထရမ်ႉ လၢတ်ႈဝႃႈ ဢမေႇရိၵၢၼ်ႇၼၼ်ႉ ဢမ်ႇၶႂ်ႈႁဵတ်းပၢင်တိုၵ်း တီႈဢၼ်တေလႆႈဢွၵ်ႇၶၢဝ်းတၢင်းၵႂႃႇၵႆထိုင် 9500 လၵ်း ပိူဝ်ႈတႃႇၵႂႃႇတိုၵ်းၵႂႃႇယိုဝ်း။ ပေႃးယဝ်ႉၵေႃႈၼႆ ၶႂ်ႈႁႂ်ႈတင်းသွင်ၾၢႆႇၼႆႉ ယဵၼ်လူင်း ႁဵတ်းၸိူင်ႉၼႆဢေႃႈ။ ၸွမ်ၸိုင်ႈထရမ်ႉ လၢတ်ႈထႅင်ႈဝႃႈ သင်ဝႃႈထႆႇဝၼ်း ႁၵ်ႉသႃ သၢႆငၢႆငဝ်းလၢႆး ဢၼ် သတႄႇတတ်ႉ ၶႃႈၼေႃႈ ဝႆႉမိူၼ်ၵဝ်ႇ လူၺ်ႈတီႈဢမ်ႇပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃ ပေႃးဝႃႈၼႆတႄႉၵေႃႈ မၼ်ႈၸႂ်ဝႃႈ ၶႄႇတႄႉၵေႃႈ တေဢမ်ႇပိုတ်ႇပၢင်တိုၵ်း ယွၼ်ႉၵွပ်ႈပိူဝ်ႈဝႃႈ ၸွမ်ၸိုင်ႈသီၸိၼ်ႉၽိင်ၵေႃႈ ဢမ်ႇၶႂ်ႈႁၼ်ပၢင်တိုၵ်းမိူၼ်ၵၼ် ႁဵတ်းၼႆဢေႃႈ။ မိူဝ်ႈႁဝ်းၶႃႈ ဝၢႆႇပွၵ်ႈၵႂႃႇတူၺ်းၶိုၼ်းၶႃႈၼေႃႈ ၶေႃႈပၼ်ၾၢင်ႉတိူၼ် ၶွင်ၸွမ်ၸိုင်ႈသီၸိၼ်ႉၽိင်ၶႃႈ။ မိူဝ်ႈၽွင်းတီႈၵိၼ်ၶဝ်ႈၶမ်ႈ မိူဝ်ႈဢုပ်ႇဢူဝ်းၵၼ်ယူႇၼၼ်ႉၶႃႈၼႃႇ ၸွမ်ၸိုင်ႈသီၸိၼ်ႉၽိင်ၼႆႉၵေႃႈ လႆႈပၼ်ၾၢင်ႉတိူၼ်ထိုင်ပၼ်တီႈၸွမ်ၸိုင်ႈထရမ်ႉဝႃႈ လွင်ႈထႆႇဝၼ်းၼႆႉ ပဵၼ်သဵၼ်ႈလႅင်တီႈဢၼ်လမ်ႇလွင်ႈတီႈသုတ်း သင်ဝႃႈဢမေႇရိၵၢၼ်ႇ ၸတ်းၵၢၼ်ဢမ်ႇလီ ပေႃးဝႃႈၼႆၸိုင်ၼႆ ၸၢင်ႈတေမီးမႃး လွင်ႈတေႃႇၼႃႈၵၼ် ၾၢႆႇတၢင်းၵၢၼ်သိုၵ်း ၸၢင်ႈမီးလွင်ႈပိုတ်းတိုၵ်းၵၼ် ၵမ်းသိုဝ်ႈဝူင်ႈၵၢင် သွင်မႁႃႇဢမ်းၼၢတ်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ၵဵဝ်ႇလူၺ်ႈလွင်ႈၶၢႆၶိူင်ႈၵွင်ႈၵၢင်ႇၶႃႈ။ ၸွမ်ၸိုင်ႈထရမ်ႉ ယွမ်းႁပ်ႉဝႃႈ လႆႈဢုပ်ႇဢူဝ်းၵၼ်တင်းၸွမ်ၸိုင်ႈသီၸိၼ်ႉၽိင် ၵဵဝ်ႇလူၺ်ႈလွင်ႈၵၢၼ်ၶၢႆၶိူင်ႈၵွင်ႈၵၢင်ႇပၼ်တီႈထႆႇဝၼ်းလူင်ႈၼႃႈ လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ လႆႈသင်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵိုတ်းၵိုတ်းဝႆႉ လွင်ႈတီႈဢၼ်တေသူင်ႇၶိူင်ႈၵွင်ႈၵၢင်ႇ ဢၼ်ၼပ်ႉသွၼ်ႇတၢၼ်ႇငိုၼ်း 1.4 မိုၼ်ႇလၢၼ်ႉတေႃႇလႃႇဢမေႇရိၵၢၼ်ႇၼၼ်ႉ ဝႆႉၵွၼ်ႇ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ၶေႃႈၼွင်ႉငိူၼ်ႈၶႆ လွင်ႈဝႃႈ တေပၼ်ၶႂၢင်ႉ ဢမ်ႇပၼ်ၶႂၢင်ႉ ဢၼ်ဝႃႈၼၼ်ႉတႄႉၵေႃႈၼႆ မၼ်းယူႇတီႈၶႄႇၼၼ်ႉၼႃႇၼေႃႈ ဝႃႈၶႄႇၸွင်ႇတေမီးလွင်ႈယွၼ်ႇယၢၼ်း ဢမ်ႇၼၼ်ၵေႃႈ လွင်ႈတူၵ်းလူင်းလႆႈႁိုဝ် မိူၼ်ၼင်ႇဝႃႈ ၵၢၼ်ၵႃႉၵၢၼ်ၶၢႆ ႁူမ်ႈပႃးထိုင်လွင်ႈ မိပ်ႇဢီး ဢီႇရၢၼ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၶေႃႈၼွင်ႉငိူၼ်ႈၶႆ ဢၼ်မီးဝႆႉၸိူဝ်းၼႆႉ ပေႃးဝႃႈတူၵ်းလူင်းၵၼ်လႆႈၼႆၵေႃႈ မၼ်းၵေႃႈတေၸၢင်ႈမီးလွင်ႈတႅပ်းတတ်းသိၼ်ၸႂ်ၵႂႃႇ လွင်ႈဝႃႈတေပၼ်ၶႂၢင်ႉႁႃႉ ဢမ်ႇပၼ်ၶႂၢင်ႉ ဢၼ်တီႈတေၶၢႆၶိူင်ႈၵွင်ႈၵၢင်ႇပၼ် တီႈထႆႇဝၼ်းၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းၾၢႆႇထႆႇဝၼ်းၶႃႈလူး သမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ယူႇတီႈတၢင်းၾၢႆႇလူင်ပွင်ၸိုင်ႈၶွင်ထႆႇဝၼ်းၶႃႈ ၵေႃႈလႆႈဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ၼႆႉဝႃႈ ထႆႇဝၼ်းၼၼ်ႉ ပဵၼ်မိူင်းတီႈဢၼ်လွတ်ႈလႅဝ်းယူႇယဝ်ႉ ဢမ်ႇလႆႈၶိုၼ်ႈ ဢမ်ႇလႆႈယူႇပႃႈတႂ်ႈၶွင်မိူင်းလႂ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မၼ်းၵေႃႈဢမ်ႇၸႂ်ႈဝႃႈ လူဝ်ႇလႆႈပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃ ထႅင်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇထႆႇဝၼ်းတႄႉၵေႃႈ ဢွၵ်ႇမႃးလၢတ်ႈဝႃႈ ၸိူင်ႉၼၼ်ယဝ်ႉၼႆၶႃႈ။ လွင်ႈတီႈဢၼ်ၸွမ်ၸိုင်ႈထရမ်ႉႁၼ်ဝႃႈ လွင်ႈၸမ်ၸႂ်ဝူင်ႈၵၢင် မိူင်းၼိုင်ႈလႄႈမိူင်းၼိုင်ႈ ပေႃးယဝ်ႉၵေႃႈ လွင်ႈၶၢႆၶိူင်ႈၵွင်ႈၵၢင်ႇပၼ်ထႆႇဝၼ်းၼၼ်ႉၼႆ မၼ်းပဵၼ်မိူၼ်ၸိူင်ႉၼင်ႇဝႃႈ ၵဵမ်းပၢႆးမၢၵ်ႈမီးလႄႈ လွင်ႈဢုပ်ႇဢူဝ်း လွင်ႈတေႃႇလွင်း လွင်ႈဢၼ်မီးၶေႃႈၼွင်ႉငိူၼ်ႈၶႆတေႃႇၵၼ်ၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉႁဵဝ်ႇၵေႃႈၼႆ ယိင်ႈၶႅၼ်းႁဵတ်းႁႂ်ႈ တၢင်းၾၢႆႇထႆႇဝၼ်းၶဝ်ၼၼ်ႉ မီးလွင်ႈမႆႈဢူၵ်းမႆႈၸႂ်တႄႉတႄႉဝႃႈဝႃႈ ႁဵတ်းၼႆၶႃႈဢေႃႈ။ ၼၼ်ႉမၼ်းမီးတီႈပွင်ႇၵႂၢမ်းမၢႆဝႃႈ သင်ဝႃႈဢမေႇရိၵၢၼ်ႇၶႃႈ သင် မၼ်းမီးတီႈပွင်ႇၵႂၢမ်းမၢႆဝႃႈ ဢမေႇရိၵၢၼ်ႇၼၼ်ႉ ၽွမ်ႉတီႈတေၸၢင်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ ၼႆႉ ပဵၼ်ပၢႆးလႅၵ်ႈလၢႆႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ လႆႈၶေႃႈတူၵ်းလူင်း တီႈဢၼ်ပဵင်းပေႃးၸႂ်တီႈၶႄႇ တီႈမၼ်းၵိုင်ႇငၢမ်ႇဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈ။ ဢေႃႈ မၼ်းပွင်ႇဝႃႈ ၶဝ်ၵေႃႈမႆႈၸႂ်ဝႃႈ လွင်ႈတႅပ်းတတ်းသိၼ်ၸႂ်ၶွင်ဢမေႇရိၵၼ်ႇၼႆႉ ၸၢင်ႈပဵၼ်ပၢႆးလႅၵ်ႈလၢႆႈ လႆႈတႃႇသေႇၼၼ်ႉၼႃႇၼေႃႈ။ တၢင်းၾၢႆႇထႆႇဝၼ်းၶဝ်တႄႉၵေႃႈ မီးလွင်ႈမႆႈၸႂ်ၸိူင်ႉၼၼ်မႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လွင်ႈတီႈဢၼ်ၸွမ်ၸိုင်ႈထရမ်ႉ လိူၵ်ႈၸႂ်ႉၶေႃႈၵႂၢမ်း မိပ်ႇဢီးထႆႇဝၼ်း ဢွၵ်ႇတီႈသိုဝ်ႇၶၢဝ်ႇၵမ်းလဵဝ် ဝၢႆးလင်သေ ဢွၵ်ႇၶၢဝ်းတၢင်းပွၵ်ႈတီႈမိူင်းၶႄႇ ၸိူင်ႉၼႆၼႆႉၼႆ မၢင်ၸိူဝ်းၼႆႉၵေႃႈ မီးလွင်ႈပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈ မၼ်းပဵၼ်လွင်ႈတီႈဢၼ် လွၵ်ႇငိုတ်ႈ ဢမ်ႇၼၼ်ၵေႃႈ မီးၶေႃႈၼွင်ႉငိူၼ်ႈၶႆ ႁႃႉ ဢမ်ႇၼၼ်ၵေႃႈ မၼ်းပဵၼ်သၢႆငၢႆငဝ်းလၢႆး ဢၼ်ၼႄႁႂ်ႈႁၼ်ဝႃႈ ၶႄႇၼႆႉ တိုဝ်းမီးဢႃႇၼႃႇဢေႃးၸႃႇၼႂ်းဢေးသျႃးၼႆႉ တိုဝ်းသုင်မႃးယဝ်ႉႁိုဝ် ထိုင်ၶၼ်ႈတီႈဢမေႇရိၵၼ်ႇ သမ်ႉပေႃးလႆႈယွမ်းထွႆၵႂႃႇၵၢဝ်ႈၼိုင်ႈ ၸိူင်ႉၼႆၼႆႉ ႁဵတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တၢင်းၾၢႆႇၽူႈပၵ်းတႃတူၺ်း ၽူႈလဵပ်ႈႁဵၼ်းၶဝ်တႄႉၵေႃႈ ၶဝ်ၵေႃႈႁၼ်ထိုင်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈတီႈဢၼ်ၸွမ်ၸိုင်ႈထရမ်ႉ လိူၵ်ႈၸႂ်ႉၶေႃႈၵႂၢမ်း မိပ်ႇဢီးထႆႇဝၼ်း ဢွၵ်ႇသိုဝ်ႇ ၸိူင်ႉၼႆ ဝၢႆးလင်သေ ပွၵ်ႈမိူင်းၶႄႇ ၸိူင်ႉၼႆၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ႁၼ်ထိုင်ဝႃႈ မၼ်းပဵၼ်ၶေႃႈၵႂၢမ်းလွၵ်ႇငိုတ်ႈ ပိူဝ်ႈတႃႇႁႂ်ႈမီးၶေႃႈၼွင်ႉငိူၼ်ႈၶႆဝႃႈ ၼႂ်းသတၢႆႇၵူၼ်းလူင်ႉလႅၼ်ႇ ၾၢႆႇပၢႆးမၢၵ်ႈမီးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ဢမ်ႇၼၼ်ၵေႃႈ မၼ်းပဵၼ်သၢႆငၢႆငဝ်းလၢႆး တီႈဢၼ်ၼႄဝႃႈ ဢႃႇၼႃႇဢေႃးၸႃႇၶွင်ၶႄႇၼႂ်းဢေးသျႃးၼႆႉ မၼ်းတိူဝ်းသုင်မႃး သုင်မႃး သုင်မႃးယဝ်ႉႁိုဝ် ၼႆၼၼ်ႉယဝ်ႉၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈဢေႃႈ။ ပေႃးယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ ဢႃႇၼႃႇဢေႃးၸႃႇၶႄႇ တိူဝ်းႁႅင်းမႃး ႁႅင်းမႃးၼႆၸိုင် ပီႈၼွင်ႉၶႃႈ ဝူၼ်ႉဝႃႈ တေၸၢင်ႈမီးၽွၼ်းလီလႄႈ ၽွၼ်းၸႃႉတေႃႇမိူင်းတႆး ၸိူင်ႉႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈထႆႇဝၼ်းၼႆၶႃႈ တေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထႆႇဝၼ်းၼႆႉၶႃႈ သၢႆမွၵ်ႇႁူမ်ႇၵေႃႈ တိုၵ်ႉၵႂႃႇမႃး မိူဝ်ႈလိူၼ်ထီႉ 1 ၼၼ်ႉၵူၺ်းၼႆၶႃႈၼေႃႈ။ ၵေႃႈလႆႈၶိုၼ်ႈၵႂႃႇတီႈၼိူဝ်လွႆၼႆၶႃႈၼႃႇ။ မၼ်းယူႇၼိူဝ်လွႆတီႈၼႆႈႁေၵေႃႈ မုင်ႈတူၺ်းဢၼ်ႁိူၼ်းတိုၵ်းလူင် ၸိုဝ်ႈမၼ်းၼႆႉ တေႁွင်ႉဝႃႈ 101 ၼႆၶႃႈၼေႃႈ။ တိုၵ်းဢၼ်ၼႆႉၼႆႉ မၼ်းသုင်လိူဝ်သေပိူၼ်ႈသုတ်း တီႈၼႂ်းထႆႇဝၼ်း ႁဵတ်းၸိူင်ႉၼႆၶႃႈ။ လႆႈႁဵၼ်းႁူႉႁၼ်ဝႃႈ ၵူၼ်းထႆႇဝၼ်းၶဝ်ၼႆႉ ၶဝ်မီးလွင်ႈတၢင်းယဵင်ႇငႄႈၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ သိုဝ်ႉၶူဝ်းၶွင်သင်သေဢမ်ႇဝႃႈၼႆ ၶဝ်တေၵႆႉလၢတ်ႈၶေႃႈၵႂၢမ်းဢၼ်ဝႃႈ 谢谢你 谢谢你 ႁဵတ်းၼႆ တေၸပ်းသူပ်းၸပ်းပၢၵ်ႇတႃႇသေႇၼႆၶႃႈၼေႃႈ။ ဢူၼ်ႈဢူၼ်ႈၼူၼ်းၼူၼ်း ယဵင်ႇငႄႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈတႄႉၵေႃႈ လႆႈႁၼ်ၸိူင်ႉၼႆ။ ပေႃးယဝ်ႉၵေႃႈ ဢၼ်လၢၵ်ႇလၢႆးဢၼ်ၼိုင်ႈၼႆႉၶႃႈၼႃႇ တီႈထႆႇဝၼ်းၼႆႉ မၼ်းတေမီးၵိဝ်ႇၼိုင်ႈၶႃႈ ပိူၼ်ႈၶၢႆတၢင်းၵိၼ်ၵူၼ်းမိူင်းႁူမ်ႈတုမ်ၶႃႈၼႃႇ။ တၢင်းၵိၼ်ပီႈၼွင်ႉမၢၼ်ႈ တၢင်းၵိၼ်ပီႈၼွင်ႉတႆး တၢင်းၵိၼ်ပီႈၼွင်ႉမူႇၸေႊ ၼမ်ႉၶမ်းၼႆႉ လိူင်ႇယႃႉၼႄတီႈထႆႇဝၼ်းၼၼ်ႉၶႃႈၼႃႇ။ မၼ်းတေမီးၵိဝ်ႇဢၼ်ၼိုင်ႈၼႆႉ မၼ်းၸိုဝ်ႈၵိဝ်ႇမၼ်းဝႃႈႁိုဝ်ၵေႃႈ ဢမ်ႇႁူႉၶႃႈ ပေႃးဢမ်ႇတွင်းဢႃႈ။ ၶႃႈႁဝ်းယင်းၵႂႃႇၼင်ႈၵိၼ်ၶဝ်ႈသွႆးယူႇၶႃႈၼေႃႈ ၵေႃႈမီးၸေးၸေးၶႃႈ တၢင်းၵိၼ်မၢၼ်ႈ တၢင်းၵိၼ်တႆး ဝႃႈသင်ဝႃႈၸိူင်ႉၼႆၼႆႉၶႃႈၼႃႇ။ ၶဝ်ႈသွႆးမူႇၸေႊ ၼမ်ႉၶမ်း ဝႃႈႁင်ဝႃႈ ႁဵတ်းၸိူင်ႉၼႆၶႃႈၼႄႇ။ တီႈထႆႇပေႇၶႃႈၼႃႇ ၶႃႈ။ ယဝ်ႉၵေႃႈ ၼႂ်းသၢႆတႃၶႃႈၼႃႇ ၶႃႈလွမ်လွမ်ဝူၼ်ႉၼႂ်းၸႂ်ၵူၺ်း ၸွင်ႇပီႈၼွင်ႉၶႃႈဝူၼ်ႉမိူၼ်ၶႃႈတႄႉၵေႃႈ ဢမ်ႇႁူႉ။ ၶႃႈဝူၼ်ႉဝႃႈ ၵူၼ်းထႆႇဝၼ်းၼႆႉၶႃႈၼႃႇ ဢၼ်ၾၢင်ႁၢင်ႈၼႃႈတႃ လွင်ႈယူႇလွင်ႈၵိၼ်ၼႆႉ မၼ်းၶၢႆႉမိူၼ်ပီႈၼွင်ႉတႆးဝႆႉၼႃႇ။ ၸွင်ႇပီႈၼွင်ႉႁဝ်းၶႃႈဝႃႈၸိူင်ႉၼၼ်ၶႃႈ။ ဢၼ်ၼႆႉၶႃႈဝူၼ်ႉၵေႃႉလဵဝ်ၶႃႈ ၵူၺ်းႁႃႉ ဢမ်ႇႁူႉၼႆၶႃႈၼေႃႈ။ ပႃးၸဵမ်တူဝ်ၶိင်း ဝႃႈႁင်ဝႃႈႁဵတ်းၼႆၼေႃႈ မၼ်းတေၶၢႆႉၶၢႆႉမိူၼ်ၵၼ်ဢိတ်းၼိုင်ႈႁဵတ်းၼႆၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။